သဵင်ၵွင်ႈတႅၵ်ႇတီႈၼမ်ႉလၼ်ႈ သိုၵ်းၵူဝ်းၵၢင်ႉလႄႈ သိုၵ်းမၢၼ်ႈတိုၵ်းၵၼ်။ ဢၼ်ၶဝ်တိုၵ်းၵၼ်တႄႉ တိုၵ်းယူႇသေတႃႉၵေႃႈ ၽွၼ်းလီမၼ်းတႄႉ ဢမ်ႇထိုင်ၵူၼ်းမိူင်းတႆးသေမဵဝ်း။ ၽွၼ်းၸႃႉမၼ်းတႄႉ ၵူၼ်းမိူင်းတႆး ပီႈၼွင်ႉၸိူဝ်ႉၶိူဝ်းတႆးႁဝ်း ႁပ်ႉတဵမ်တဵမ်။ ၵမ်းမႃးတိုၵ်းၵၼ်ၵႃႈၼႆႉဝႃႈ ၵမ်းမႃးသီႇပေႃႉ ၵမ်းမႃးၼွင်ၶဵဝ် ဢၼ်ၼႆႉ ပွတ်းႁွင်ႇလၢႆလၢႆ ဢၼ်ၸဝ်ႈသူႉယၢမ်ႈဢဝ်ပုၼ်ႈၽွၼ်း ယၢမ်ႈလၢတ်ႈဝႆႉ ဢဝ်ပုၼ်ႈၽွၼ်းလၢႆလၢႆ။ ၵူၺ်းၵႃႈ မိူဝ်ႈဝႃးမိူဝ်ႈသိုၼ်းၼႆႉသမ်ႉ မီးၶၢဝ်ႇထႅင်ႈဝႃႈ သိုၵ်းၶူဝ်းၶဵဝ် ၵႂႃႇႁႃလမ်းယိုဝ်းၶူဝ်းလၢႆး ၵႂႃႇၽႃႇၺႃးၵၼ် လႆႈပဵၼ်ပၢင်တိုၵ်းၵၼ်ထႅင်ႈ တၢင်းလၢႆးၶႃႈမိူင်းၼွင်မၼ်း။ ပေႃးပဵၼ်ၶၢဝ်ႇပိူၼ်ႈၼႆ ပိူၼ်ႈတိုၵ်းမၢၼ်ႈလၢႆ၊ ပေႃးပဵၼ်ၶၢဝ်ႇတႆး တႆးၵၼ်တိုၵ်းၵၼ် ႁၼ်မိူဝ်ႈလႂ်ၵေႃႈ ၸဵပ်းၸႂ်မိူဝ်ႈၼၼ်ႉ၊ ႁၼ်မိူဝ်ႈလႂ်ၵေႃႈ လီၶေႃးၶူမ် ယွၼ်ႉတပ်ႉသိုၵ်းတႆးႁဝ်း လၢတ်ႈၸိူင်ႉႁိုဝ်ၵေႃႈ ဢမ်ႇပွင်ႇ။ တႃႇၸုမ်းၼိုင်ႈၵေႃႈဝႃႈ ၼႄးၸုမ်းၼိုင်ႈၵေႃႈ ယူႇၸွမ်းမၢၼ်ႈ ၵႂႃႇႁူမ်ႈမၢၼ်ႈ၊ တႃႇၸုမ်းၼိုင်ႈၵေႃႈ သမ်ႉဝႃႈ ၸုမ်းၼိုင်ႈ ၸုမ်းၶူဝ်းၶဵဝ် ၼႄးၶူဝ်းလၢႆး ႁူမ်ႈမၢၼ်ႈ ၶဝ်ႈ NCA။ ၸုမ်းၼိုင်ႈသမ်ႉ ယူႇၵေႃႈ ယူႇႁဵတ်းၼၼ်ၵေႃႈ ၶူဝ်းလၢႆးၵေႃႈ ယူႇႁဵတ်းၼၼ်လၢႆလၢႆၵေႃႈ တိုၵ်ႉပဵၼ်တႆးၼင်ႇၵၼ် ၵႂႃႇႁွင်ႉပိူၼ်ႈၼႆ မႃးလမ်းယိုဝ်းလမ်းတိုၵ်းတႆး ဢမ်ႇသုတ်းဢမ်ႇဝၢႆး။ ဢၼ်ၼႆႉပဵၼ်ပိုၼ်းဢၼ်ႁၢႆႉလႄႈ ဝူၼ်ႉတႃႇတပ်ႉသိုၵ်းတႆး ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆးၼႃႇ ဝၼ်းမိူဝ်ႈၼႆႉ။ ဢမ်ႇၸႂ်ႈဝၼ်းမိူဝ်ႈၼႆႉၵွၼ်ႇၼႃႇ၊ ပီယၢဝ်းၶၢဝ်းႁိုင်ၵေႃႈ ႁဵတ်းၼႆမႃး တႄႇမိူဝ်ႈလႂ်မိူဝ်ႈၵွၼ်ႇယဝ်ႉဢႃႈ။ ဢမ်ႇလႆႈယူႇသႃႇယဵၼ်ၸႂ် ၵူၼ်းမိူင်းတႆး ၵႂႃႇတီႈလႂ်ၵေႃႈ တုၵ်ႉၶ ယွၼ်ႉၶဝ်လၢႆလၢႆ ယွၼ်ႉၶဝ်ႁဵတ်းပဵၼ်လၢႆလၢႆ။ ဢၼ်ပိူၼ်ႈမႃးတိုၵ်းၵၼ်မိူင်းတႆးပွတ်းႁွင်ႇ ပေႃးယွၵ်းယွႆးၵႂႃႇ ဝၼ်းမိူဝ်ႈၼႆႉ ၵူၼ်းမိူင်းတႆး ဢမ်ႇလႆႈယူႇလႆႈသႂ် ပေႃးပၢႆႈၵႂႃႇသဵင်ႈၼႆၵေႃႈ ပဵၼ်ယွၼ်ႉႁဝ်းတႆး ဢမ်ႇႁႄႉ ဢမ်ႇၵင်ႈ ဢမ်ႇဢဝ်ပုၼ်ႈၽွၼ်းသင် ပၼ်ၵူၼ်းၶိူဝ်းတႆးႁဝ်းလႆႈ။ သမ်ႉၵုမ်ႇႁဵတ်း ဢၼ်ၵူၼ်းၶိူဝ်းတႆး ဢမ်ႇၶႂ်ႈႁၼ် ၶႂ်ႈမီး ၶႂ်ႈပဵၼ် ၶႂ်ႈႁဵတ်းၼၼ်ႉ သမ်ႉတၢမ်းႁဵတ်းဢၼ်ၼၼ်ႉယူႇတိၵ်းတိၵ်း။ ႁဝ်းၵေႃႈဢမ်ႇပွင်ႇၸႂ်ၼိူဝ်ၸုမ်းၶဝ်ၼႃႇ ဝႃႈဝၼ်းမိူဝ်ႈၼႆႉ ၶဝ်ႁဵတ်းၵိၼ်ၵၢၼ်သင်၊ ၶဝ်ဝႃႈၶဝ်ႁဵတ်းၵၢၼ်သင်၊ ၶဝ်ဝႃႈၶဝ်ႁဵတ်းသိုၵ်း ပေႃးပိူၼ်ႈၵူၼ်းမိူင်းပွင်ႉပွင်ႉလႃႇလႃႇၵေႃႈ သမ်ႉၸႂ်လမ်ၸႂ်ၵမ်ႇ၊ သမ်ႉၼႄဝႃႈၸပ်းၽၢၵ်ႇ၊ သမ်ႉၼႄဝႃႈတမ်းသႄႉတႆး ၼႄတႆး မၼ်းဢမ်ႇၸႂ်ႈတႆးႁႃႉ မႂ်းႁဵတ်းၼၼ် ဝႃႈၶဝ်ၵူႈၺူဝ်းၵူႈၺူဝ်းၼေႃႈ။ ဢၼ်ႁဝ်းလၢတ်ႈလႆႈ ဝၼ်းမိူဝ်ႈၼႆႉၼႆႉ ဢမ်ႇၸႂ်ႈသင် သူဢမ်ႇႁၼ်ႁႃႉ ဝၼ်းမိူဝ်ႈၼႆႉ။ မၢၼ်ႈဢဝ်မၢၵ်ႇမႃးပွႆႇ တုမ်ႇတုမ်ႇသႂ်ႇႁိူၼ်းႁိူၼ်းယေးယေးတၢႆ၊ ပိူၼ်ႈမႃးတိုၵ်းၵၼ်ၼႂ်းမိူင်းတႆး ၼႂ်းၼႃႈတီႈႁဝ်း ဢၼ်ႁဝ်းဢုပ်ႉပိူင်ႇၼၼ်ႉ ပေႃးယွၵ်းယွႆးသဵင်ႈ။ မိူဝ်ႈၵူႈပွၵ်ႈၵေႃႈ ယၢမ်ႈဢွၵ်ႇၶၢဝ်ႇ ၶႃႈၵေႃႈလၢတ်ႈပဵၼ်ၼပ်ႉပွၵ်ႈ ပေႃးဢမ်ႇလႆႈဢႃႈ။ ယၢမ်ႈဢွၵ်ႇၶၢဝ်ႇဝႃႈ ၶူဝ်းလၢႆးပူၼ်ႉပႅၼ်ၼႃႈတီႈ ၶူဝ်းလၢႆးပူၼ်ႉပႅၼ်ၼႃႈတီႈ ပွၵ်ႈလႂ်ပွၵ်ႈလႂ်ၵေႃႈ ၼႄးၶူဝ်းလၢႆးပူၼ်ႉပႅၼ်ၼႃႈတီႈ။ ဝၼ်းမိူဝ်ႈၼႆႉၼႆႉ ၶဝ်ထူဝ်းမိူဝ်းပွတ်းၸၢၼ်း တမ်းယိုဝ်းၶူဝ်းလၢႆး၊ ၶူဝ်းလၢႆးဢမ်ႇတွၼ်ႈဝႃႈ ၶဝ်ပူၼ်ႉပႅၼ်ၼႃႈတီႈ။ မၼ်းပဵၼ်မိူင်းတႆး ၶဝ်ဢမ်ႇၸႂ်ႈလႆႈဝႃႈ ၶဝ်ဢမ်ႇဝႃႈမိူင်းတႆး။ ၵူၺ်းၵႃႈ ၵူၼ်းႁဝ်းၼႆႉ ပေႃးတေႁႃတၢင်းၽိတ်းၵၼ်ၼႆ ယူႇတီႈလႂ်ၵေႃႈယဝ်ႉ ႁဵတ်းလီတၢၼ်ႇလႂ်ၵေႃႈယဝ်ႉ မၼ်းတိုၼ်းတေယႃႉၵဝ်းႁဝ်းၼင်ႇၵၼ်ၶိုၼ်း၊ တိုၼ်းတေဢၢၼ်းၽဵဝ်ႈမူၺ်ႉတႆး။ ဢၼ်ၼႆႉပဵၼ်လွၵ်းလၢႆးၶဝ်ႁဵတ်းဝႆႉ ဝၼ်းမိူဝ်ႈၼႆႉ။ ၶႃႈၵေႃႈပေႃးၶႂ်ႈလၢတ်ႈဝႃႈၼမ်ၵွၼ်ႇ ပေႃးလွင်ႈၼႆႉတႄႉၼႃႇ ၵွပ်ႈပိူဝ်ႈမၼ်းပဵၼ်ဢၼ် ပေႃးလၢတ်ႈၶၢဝ်ႇဢၼ်ၼႆႉမိူဝ်ႈလႂ်ၵေႃႈ မၼ်းဢိုၵ်းၼိုၵ်းၼႂ်းၸႂ်ဢႃႈ။ ၵူၼ်းၶိူဝ်းတႆးႁဝ်းၼႆႉ တေႁၼ်တေငိၼ်းၼႆႉ မၼ်းတေလီၸဵပ်းၸႂ်ၽွင်ႈ လီၶေႃးၶူမ်ၽွင်ႈ။ ႁဝ်းဢမ်ႇၽွမ်ႉၵၼ်ၼႆ ႁဵတ်းၼၼ် ပိူၼ်ႈမႃးတိုၵ်းၼႂ်းမိူင်းတႆးၼႆႉ ၵူၼ်းၶိူဝ်းတႆးႁဝ်း လႆႈတၢႆလႆႈပၢႆၼႆႉ ႁူဝ်မိုၼ်ႇႁူဝ်ႁဵင်မၼ်း။ ႁဝ်းၼင်ႇၵၼ်သမ်ႉ ဢမ်ႇႁူမ်ႈၵၼ်လႆႈသေ သမ်ႉၵုမ်ႇၵႂႃႇႁႃၽိတ်းႁႃမေႃးၵၼ်။ ဢၼ်ၼႆႉပဵၼ်တၢင်းယုပ်ႈယွမ်းလူင် ပုၼ်ႈၶိူဝ်းတႆး တႃႇတေသိုပ်ႇၵႂႃႇတၢင်းၼႃႈၼၼ်ႉ ဢမ်ႇႁၼ်သၢႆလႅင်းသင်လႆႈသေဢိတ်း လပ်းသိင်ႇၽိတ်း။ ဝၼ်းမိူဝ်ႈၼႆႉ လပ်းသိင်ႇၽိတ်း။ ဝၼ်းမိူဝ်ႈၼႆႉၼႆႉ ၽုင်းတၵူဝ်းတႆးႁဝ်းၵေႃႈ တူၵ်းတႅမ်ႇ၊ ပိူၼ်ႈဢမ်ႇသၢင်ႈၵိၼ်ႁဝ်းသေဢိတ်း၊ ပိူၼ်ႈထၢင်ႇလဵၵ်ႉႁဝ်း ၵမ်းပေႃးလွင်ႈလႃႇလဵၼ်ႈ ၵမ်းၵႂႃႇလႃႇလဵၼ်ႈ ၵမ်းသင်လႃႇလဵၼ်ႈၼႆႉ။ ၵူၼ်းတႆးသူ သူငိူဝ်ႈလူး သူဢမ်ႇႁူမ်ႈၵၼ်လႆႈၼႆဝႃႈ ပေႃးဝႃႈႁဝ်းတိုၵ်ႉၵႂႃႇႁူမ်ႈပိူၼ်ႈၼႆၵေႃႈ ယွမ်းယူႇတႂ်ႈၽႃႇတိၼ်ပိူၼ်ႈၼႆ။ ၵူၼ်းမိူင်းပိူၼ်ႈလႃႇႁဝ်း ဝႃႈႁဝ်းဝႆႉၼၼ်ႉ ပၢၼ်ၼႆႉ ႁဝ်းမီးၽုင်းတၵူဝ်း ႁဝ်းယွမ်းႁပ်ႉၵႂၢမ်းယၢမ်ႈၶွင်ႁဝ်းၼႆပိူၼ်ႈ။ ဢၼ်ၼႆႉပဵၼ်ပိုၼ်းႁၢင်ႈႁၢႆႉလူင် ပုၼ်ႈတႃႇသူ ပုၼ်ႈတႃႇတပ်ႉသိုၵ်း ဝၼ်းမိူဝ်ႈၼႆႉၼႃႇ ၼိုင်ႈၶႆႈၵေႃႈ ၼိုင်ႈလီၸဵပ်းၸႂ်။ ပိူၼ်ႈမႃးတိုၵ်းၵၼ်ၼႂ်းမိူင်းတႆးၼႆႉ ပိူၼ်ႈဢမ်ႇသင်ၵိၼ်ႁဝ်းၼႆႉ ပိူၼ်ႈမႃးၽိတ်းၵၼ် ယိုဝ်းၵၼ်ၼႂ်းမိူင်းတႆးၼႆႉ ၵမ်းၶႂ်ႈႁႅမ်ၵေႃႈႁႅမ် ၵမ်းႁႅမ်ၸဝ်ႈၵႃးၵေႃႈ ၵေႃႈယိုဝ်းၸဝ်ႈၵႃး ယိုဝ်းယုင်ႈယုင်ႈ ၵဵပ်းၶွၼ်ႇဢဝ်ၵႂႃႇ တိင်ႇတိင်ႇတိင်ႇ ဝႃႈၼႆ။ ၶႂ်ႈႁဵတ်းၵေႃႈႁဵတ်း သူဢမ်ႇၶႅၼ်ႇ သူဢမ်ႇႁူႉၸၵ်း ႁႄႉၵင်ႈပၼ်ၵူၼ်းဝၢၼ်ႈၵူၼ်းမိူင်းတႆး။ ဢၼ်ၼႆႉပဵၼ်ဢၼ်ၵူၼ်းမိူင်းတႆး လီဢိမ်ႇလီၸၢၼ်ႈသိုၵ်းသိူဝ်။ ယွၼ်ႉပိူဝ်ႈမၼ်းပဵၼ်ၸိူင်ႉၼႆ ပဵၼ်ပျႅတ်ႉသၼႃႇတေႃႇၵူၼ်းမိူင်းတႆး မၢၵ်ႇတႅၵ်ႇတိင်ႇတိင်ႇ ထုပ်ႉဢဝ်ၵူၼ်းမိူင်းတႆး ႁိူၼ်းႁိူၼ်းယေးယေးၼႆႉ ပေႃးလူႉၵွႆ ၵမ်းမၢၼ်ႈမၢၵ်ႇမႃးပွႆႇ ၵမ်းမၢၼ်ႈဢဝ်မၢၵ်ႇမႃးပွႆႇ ၵမ်း ၸုမ်း ဢၼ်ၶဝ်တိုၵ်းၵေႃႈ ၶဝ်ၵေႃႈတိုၵ်းၵႂႃႇသမ်ႉ ပၼ်မႃးၼႂ်းမိူင်းတႆးၼႆလူး။ ယွမ်းမၢၼ်ႈၶဝ်ၵေႃႈ ဢမ်ႇၸႂ်ႈယူႇၵွၼ်ႇ။ ၵမ်းၼႆႉ မိူၼ်တင်းမိူၼ်ၶဝ်ၶႂ်ႈယႃႉႁႂ်ႈမိူင်းတႆးၵွႆ။ ႁဝ်းႁူႉယူႇလီ ၼႂ်းၼႃႈတီႈႁဝ်းၼႆႉ ၸိုင်ႁဝ်းသမ်ႉၵႅတ်ႇၶႄပၼ်လႆႈ။ ဢၼ်ၼႆႉ လီႁဵတ်းတင်းၼမ် ပေႃးဝႃႈႁဝ်းလၢတ်ႈၵႂႃႇတီႈၵေႃႈ သမ်ႉတေ ပိူၼ်ႈမႃးတိုၵ်းၵၼ်ၼႆ ၵမ်းၼမ်လၢၼ်ႇ ၵမ်းတိုၵ်းၵၼ်ၵႂႃႇ တိင်ႇတိင်ႇ တွင်ႇပေႃႉတွင်ႇႁဵဝ်ႈ ၵူၼ်းမိူင်းၼႆႉ ၶၢမ်ႇတၢမ်ၵူႈမဵဝ်း ၵူႈလွင်ႈလွင်ႈၼႃႇ။ ၵူၺ်းၵႃႈ ဢၼ်တီႈတႄႉမၼ်းၼႆႉ ပဵၼ်ပုၼ်ႈၽွၼ်း သူပဵၼ်ယိပ်းသိုၵ်းၵၼ်ၼႃႇ။ ၼႃႈတီႈႁဝ်း ဢုပ်ႉပိူင်ႇလူး ႁဝ်းတွင်ႈႁႄႉၵင်ႈၵူၼ်းဝၢၼ်ႈၵူၼ်းမိူင်းႁဝ်း။ ဢၼ်ၼႆႉသမ်ႉဢမ်ႇႁဵတ်းဢႃႈ လွင်ႈၼႆႉ သမ်ႉဢမ်ႇႁဵတ်း။ သမ်ႉၵႂႃႇႁႃၵဝ်းဢၼ်လွင်ႈဢမ်ႇၸႂ်ႈ လွင်ႈၸႂ်လၢႆးမၼ်း လွင်ႈဢၼ်ႁႂ်ႈႁဝ်းတူၵ်းတႅမ်ႇ လွင်ႈဢၼ်ႁႂ်ႈႁဝ်းၶိုၼ်ႈယႂ်ႇမႂ်ႇသုင်ၼၼ်ႉ ဢမ်ႇႁဵတ်း။ လွင်ႈဢၼ်ၵူၼ်းမိူင်းတေလႆႈပၼ်ႁႅင်းသူ ယုၵ်ႉယွင်ႈၼမ်ႉၸႂ်သူဝႃႈ ပဵၼ်ၵေႃႉႁၢၼ်ဢၼ်မိူဝ်ႈသူမိူင်းယႂ်ႇမိူဝ်ႈၼၼ်ႉၼၼ်ႉ မိူင်းယႂ်ႇၵေႃႈ မၢၼ်ႈဢဝ်မၢၵ်ႇမႃးသၵ်းမၼ်း ပဵၼ်ၸႂ်လူး ဝၢၼ်ႈပဵင်းဝၢၼ်ႈၼၼ်ႉၼႃႇ မၢၵ်ႇမႃးသမ်ႉမၼ်း ႁိူၼ်းၵူၼ်းၼႆႉ ဢၼ်ၼႆႉဝႃႈ သူမိူဝ်းႁူမ်ႇလူမ်ႈၵူၼ်းမိူင်းယႂ်ႇၼႆႉၼႃႇ တူၺ်းဢဝ်ၼႆႉၼႃႇ။ မၼ်းဢမ်ႇႁူမ်ႇလူမ်ႈသင်သေမဵဝ်းဢႃႈ မၼ်းလၢတ်ႈဢဝ်ၵူၺ်း မၼ်းႁဵတ်းဢဝ်ပုင်ႇၽၢင်ႁၢင်ႈမၼ်းၵူၺ်း။ ႁဵတ်းသိုၵ်းၼႆႉ ႁဵတ်းဢဝ်ပုင်ႇၽၢင်ႁၢင်ႈ မၼ်းဢမ်ႇၸႂ်ႈႁဵတ်းဢဝ်တႄႉ မၼ်းဢမ်ႇတိုၵ်းတႄႉ မၼ်းဢမ်ႇတိုၵ်းမၢၼ်ႈ။ ဝၼ်းမိူဝ်ႈၼႆႉ ဢမ်ႇႁၼ်တိုၵ်းမၢၼ်ႈ ၶၢဝ်ႇမၢၼ်ႈ မီးတႄႉတႆးၵၼ်တိုၵ်းၵၼ် ၵူႈဝၼ်း ပေႃးၶၢဝ်ႇတႆးၼႃႇ ႁႂ်ႈၵႂႃႇတိုၵ်းမၢၼ်ႈတီႈၼၼ်ႈမီး မီးၶူဝ်းလၢႆးဢႃႈ ၵႆႉတိုၵ်းႁူ ဢၼ်တိုၵ်းႁူ မိူဝ်ႈတၢင်းမိူင်းပဵင်းတၢင်းၼႆႉၵေႃႈ တိုၵ်းၵၼ် တၢင်းၵျွၵ်ႉၵူၺ်ႇတေႃႇၵေႃႈ တိုၵ်းၵၼ်ဢေႃႈ။ ဝၢႆးၵႃႈၶူဝ်းၶဵဝ်တိုၵ်းမၢၼ်ႈၼႆႉ ႁဝ်းပႆႇႁၼ်ၼႆပွၵ်ႈဢၼ်ၼႆႉ မိူဝ်ႈမီးမိူဝ်ႈတႃႇၽႃသွင် မိူဝ်ႈပီလႂ်ပုၼ်ႉ ဢၼ်ၼၼ်ႉမၢၼ်ႈမႃးတိုၵ်းၶဝ် ဢမ်ႇၸႂ်ႈၶဝ်တိုၵ်းမၢၼ်ႈ။ ၵူၺ်းၵႃႈ ၵမ်ႈပႃႈၼမ်ၵေႃႈ တိုၵ်ႉတိုၵ်း ၶူဝ်းလၢႆးၵေႃႈ ႁႂ်ႈတိုၵ်းမၢၼ်ႈတၢင်းမီး တေပိူဝ်ႈႁပ်ႉဢဝ်ၵမ်ႈပႃႈၼမ် ၶူဝ်းၶဵဝ်ၶူဝ်းလၢႆး ဢမ်ႇၸႂ်ႈဝႃႈသေၼႃႇ။ ၵူၺ်းၵႃႈဝႃႈ ဝၼ်းမိူဝ်ႈၼႆႉၼႆႉ ပိူၼ်ႈတိုၼ်ႇ ႁဝ်းဢမ်ႇတိုၼ်ႇ၊ ပိူၼ်ႈတိုၵ်း ႁဝ်းဢမ်ႇတိုၵ်း။ ပေႃးၵမ်းလိုၼ်းမႃး မိူင်းတႆးၵေႃႈ ဢမ်ႇၸႂ်ႈမိူင်းတႆးဢႃႈ။ ပေႃးပိူၼ်ႈမႅင်ႇၵၼ်မႃးၼႃႇ ဢုပ်ႉပိူင်ႇၼႃႈတီႈမၢၼ်ႈတူၺ်းလႄႈ မၢၼ်ႈၼႆႉ ႁွင်ႉဢုပ်ႇၵူႈၸုမ်းၸုမ်း ဝႃႈ ႁဝ်းဢုပ်ႇဢူဝ်းၵၼ်ၼႆ။ ၵမ်းၼႆႉ ပေႃးၸုမ်းမၼ်းၶဝ်တိုၵ်းလႆႈၸိူင်ႉၼၼ် ၶဝ်လႆႈယွၼ်းမႃးၼႆ။ မိူၼ်ၸိူင်ႉဝဵင်းယႂ်ႇယႂ်ႇ မၢၼ်ႈပၼ်ၵေႃႈ မၢၼ်ႈပၼ်ဝဵင်းလဵၵ်ႉၼႆၵေႃႈ ၶဝ်ၵေႃႈလႆႈၵေႃႈ တႆးလူး တေလႆႈၵေႃႈလႆႈ။ မိူဝ်ႈတိုၵ်းၶဝ်ဢမ်ႇတိုၵ်း မိူဝ်ႈႁဵတ်းၶဝ်ဢမ်ႇႁဵတ်း။ ၵမ်းၼႆႉ ၵူၼ်းၸိူဝ်းၼၼ်ႉ မႃးပဵၼ်ၸၢဝ်းၶိူဝ်းၵၼ် တေတိုၵ်းၵၼ်ၶိုၼ်းၼႃႇ ၵမ်းၼႆႉၵေႃႈ တူၺ်းလႄႈ မၼ်းပဵၼ်ၸိူင်ႉၼႆ ပျႅတ်ႉသၼႃႇမၼ်း။ ပေႃးဝႃႈႁဝ်းဢမ်ႇႁူႉၸၵ်းႁႄႉၵင်ႈၽႅၼ်ႇလိၼ်ဝၢၼ်ႈမိူင်းတႆးႁဝ်းၵေႃႈ မိူင်းတႆးၵေႃႈ တေၶိုတ်းၸိုဝ်ႈဝႆႉဢႃႈ။ ထႅင်ႈဢိတ်းၵေႃႈ ၸိုဝ်ႈၵေႃႈ တေႁၢႆ။ ဝၼ်းမိူဝ်ႈၼႆႉ ပလွင်ၶဝ် ၵူဝ်းၵၢင်ႉ ဢုပ်ႉပိူင်ႇၶဝ် ပေႃးယႃႉပႅတ်ႈ လိၵ်ႈတႆး ၵျွင်းတႆး ထုင်ႉၸၢမ်ႇတႆး ၵွင်ၵွင်မွင်းမွင်း ဢဝ်မႃးပေႃႉ မႃးထုပ်ႉၶၢင် ဢဝ်ႁဵတ်းႁႂ်ႈႁဝ်းၼၼ်ႉ ဢၼ်လွင်ႈၼႆႉၵေႃႈ သူဢမ်ႇႁူႉၸၵ်းဢၢႆႁႃႉ ပဵၼ်တပ်ႉသိုၵ်းတႆး သူယိပ်းၵွင်ႈ သူဢမ်ႇႁူႉၸၵ်းဢၢႆတႅၼ်းၼႃႇ သူဢမ်ႇဢၢႆပေႃႈမႄႈၵူၼ်းမိူင်းတႆးႁႃႉ သူဢမ်ႇဢၢႆသင်ႇၶႃႇရႁၢၼ်းၼႃႇ သူယၢမ်ႈလၢတ်ႈဝႃႈၼၼ်။ ဝႃႈသင် ပေႃးသူတေႁဵတ်းဢဝ် သူတေဝႃႈ သင်ႇၶႃႇရႁၢၼ်းယွၼ်းမႃး သင်ႇၶႃႇရႁၢၼ်းယွၼ်းမႃး ၵူၼ်းမိူင်းတႆးယွၼ်းမႃးၼႆလႄႈ ၵမ်ႈပႃႈၼမ် တေပဵၼ်ၸိူင်ႉၼႆ။ ၵႂၢမ်းလၢတ်ႈသူၼၼ်ႉ ႁၢင်ႈလီႁၢင်ႈငၢမ်းၼႃႇ ၵူၺ်းတၢင်းႁဵတ်းတႄႉ ယူႇၸွမ်းလိၼ်ဝႆႉ ဢမ်ႇၵႂႃႇတၢင်းလႂ်လႆႈ ပၼ်ႇတူင်ႇ ပၼ်ႇတူင်ႇၸွမ်းလိၼ်မိူင်းဢႃႈ ယူႇၼႂ်းဢွၵ်ႇလွၵ်ႇမၢၵ်ႇပၢဝ်ႉၼႆႉ ပၼ်ႇမႃးႁႂ်ႈၼႆၵေႃႈ ၵေႃႈဝႃႈၸိူင်ႉၼႆ ထတ်းသၢင်မူၼ်ႉမႄးလႄႈ ဝၼ်းမိူဝ်ႈၼႆႉ ၵမ်းလိုၼ်းမႃး တေဢမ်ႇၵိုတ်းသင် ၵူၼ်းၶိူဝ်းၵႃႈတႆးၵေႃႈ တေဢၼ်တေပၼ်ႁႅင်းသူၵေႃႈ တေပၢႆႈပႅတ်ႈမူတ်းဢႃႈ ဢမ်ႇၵိုတ်းသင်ဢႃႈ ပိူၼ်ႈဢီႈပိူဝ်ႈလီၸၢၼ်းၼႃႇ ၵၢၼ်သိုၵ်းတႆးႁဝ်း ၵွပ်ႈပိူဝ်ႈမၼ်းဢမ်ႇၵႂႃႇတၢင်းလႂ် မၼ်းၵုမ်ႇပၼ်ႇတူင်ႇ ပၼ်ႇတူင်ႇၼႆ ယူႇမႃးတိုၵ်းၵၼ်ၶိုၼ်းၼႆ ပိူၼ်ႈၶိုၼ်ႈတၢင်းၼႃႈ ႁဝ်းထွႆလင် ဝၢင်းမိူဝ်ႈၼႆႉတႄႉ ၵူၼ်းမိူင်းတႆးၵေႃႈ တေဢမ်ႇၵိုတ်း ပၼ်သူၵဵပ်းၶွၼ်ႇ ပၼ်သူႁဵတ်းသိုၵ်း ပၼ်သူ ၵွပ်ႈပိူဝ်ႈမၼ်းၶိုၼ်ႈၵႂႃႇတၢင်းၼႃႈလႆႈ ၵွပ်ႈၼႆ ထတ်းသၢင်တူၺ်းဝၼ်းမိူဝ်ႈၼႆႉ မူၼ်ႉမႄး ဢၼ်သူတိုၵ်ႉႁဵတ်းဝၼ်းမိူဝ်ႈၼႆႉ ပေႃးသူတိုၵ်ႉသိုပ်ႇႁဵတ်းၼႆတႄႉ တေ ယႃႇထၢမ်လႃႈ မိူင်းတႆး တီႈၽင်ႁူဝ်ၵေႃႈဢမ်ႇမီး။ မႂ်ႇသုင်ၶႃႈ။